ၵမ်းၼႆႉ လိူဝ်သေဢမ်ႇၸၢင်ႈႁဵတ်းဢဝ်ၼႆ ၵႂႃႇႁဵတ်းၼႂ်းသိုၵ်းၶူဝ်းၶဵဝ်ၵေႃႈ ႁဝ်းလူဝ်ႇလႆႈထုၵ်ႇပၼ်ငိုၼ်းမၼ်းၵူႈလိူၼ်ဢႃႈ။ ၵႂႃႇႁဵတ်းသိုၵ်းၼႂ်းၶူဝ်းလၢႆးၵေႃႈ ႁဝ်းလူဝ်ႇထုၵ်ႇပၼ်ႁိူၼ်း လူဝ်ႇလႆႈထုၵ်ႇပၼ်ငိုၼ်းမၼ်းၵူႈလိူၼ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ႁေၼႆ ၵမ်းၼႆႉႁမ်ႉ မၼ်းမႃးတုမ်ႉတိူဝ်ႉတေႃႇၼႃႈႁိူၼ်းၸဝ်ႈၵဝ်ႇၼႃႇ၊ မႃးတုမ်ႉတိူဝ်ႉတေႃႇၼႃႈႁိူၼ်းၸဝ်ႈၵဝ်ႇ။ ၵမ်းၼႆႉ ၵၢၼ်ဢၼ်ပိူၼ်ႈၵဵပ်းၶွၼ်ႇၵေႃႈ မႃးၵူႈတၢင်းၼႃႇ။ ၶွၼ်ႇႁႆႈ ၶွၼ်ႇၼႃး ၶွၼ်ႇလူတ်ႉ ၶွၼ်ႇၵႃး ၶွၼ်ႇၵူႈၸိူဝ်ႉၵူႈမဵဝ်း ဢွၵ်ႇတႃႈဢွၵ်ႇတၢင်းမႃးၵေႃႈၺႃးၼႃႇ။ တႄႇဝႃႈၸိူင်ႉၼႆၼႆႉ ႁဝ်းႁဵတ်းသူင်ႇလုၵ်ႈႁဝ်းၵႂႃႇႁဵတ်းသိုၵ်းၵေႃႈ လွင်ႈႁူမ်ႇလူမ်ႈၵူၼ်းတင်းႁိူၼ်းႁဝ်း သမ်ႉပႆႇမီးၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽိူဝ်ႇတႃႉသူင်ႇၵႂႃႇမိူင်းၶႄႇမိူင်းထႆးလႃႈ တီႈသုတ်းမၼ်းၵေႃႈ ယင်းလႆႈၵႃႈသိုဝ်ႉဢုၼ်ႇၶူဝ်းၼႃႇ မိူဝ်ႈၶၢဝ်းၵတ်းမႃးၵေႃႈ ၶၢဝ်းၽူၼ်မႃးၵေႃႈ ယင်းတင်ႈၸႂ်ယႂ်ႇ ၵႃႈဝတ်း ၵႃႈယႃႈ ပဵၼ်ဝတ်းပဵၼ်ဢၼ်ၼၼ်ႉၼႆႉ မၼ်းပဵၼ်ၸိူင်ႉၼၼ် မီးတၢင်းမၼ်း တၢင်းလိူၵ်ႈမၼ်းဢေႇၼၼ်ႉၼႃႇၼေႃႈ။ ၸင်ႇလႆႈဝႃႈ ၽိူဝ်ႇတႃႉမိူဝ်းၵႂႃႇႁဵတ်းသိုၵ်းၼႆႉ ပေႃးတႃႉမိူဝ်းၵႂႃႇမိူင်းၶႄႇမိူင်းထႆးလႃႈၵေႃႈ တႃႉလႆႈၸႂ်ႉၵိၼ်ႁႅင်းမႂ်း ၸႂ်ႉယႂ်ႇႁႅင်းမႂ်းၼႆႉ။ ၵမ်းၼႆႉ ပေႃးဝႃႈ ပေႃးလုၵ်ႈၸၢႆးသူဢမ်ႇၵႂႃႇၵေႃႈ ဢဝ်ပေႃႈမႄႈမႃးၼႃႇ။ ပေႃးပေႃႈမႄႈမႃးဝႃႈၼႆ ပေႃႈမႄႈၼႆႉ မၼ်းထဝ်ႈဢႃႈ တႃႇတေႁႂ်ႈမၼ်းၵႂႃႇႁဵတ်းသိုၵ်း ႁႂ်ႈသၢႆႉၵႂႃႇသၢႆႉ ဢဝ်ၶုပ်ႉၶုပ်ႉၵၢၼ်းၵၢၼ်းဢဝ် ဢၼ်ပဵၼ်လုၵ်ႈလၢင်း ဢမ်ႇၶႂ်ႈပၼ်ႁဵတ်းဢႃႈ။ ၵမ်းၼႆႉ ဢမ်ႇၶႂ်ႈပၼ်ႁဵတ်း လုၵ်ႈလၢင်းတေမိူဝ်းပုတ်ႈဢဝ်ၵမ်းၼႆႉၼႃႇ ပိူင်ယွပ်းၵႂႃႇ ပေႃးမိူဝ်းပုတ်ႈပုပ်ႉ မၼ်းၵမ်းၼႆႉ ပေႃႈမႄႈမၼ်းတေထုၵ်ႇပၼ်မၼ်းၵေႃႈ မၼ်းမီးႁႅင်းထုၵ်ႇမၼ်းဢႃႈၼႃႇ ယွၼ်ႉပိူဝ်ႈမၼ်းၵႄႇထဝ်ႈဢႃႈ ၵူၼ်းတၢင်းလင်မၼ်းၼႃႇ ဢမ်ႇမီးႁႅင်းဢၼ်ပၼ်ၵၼ်လႆႈ တၢင်ႇဝႃႈ ၽိူဝ်ႇတႃႉၵႂႃႇႁဵတ်းသိုၵ်းတႃႉ ပႃးၵၼ်ပၢႆႈလႃႈ။ ဢၼ်ၼႆႉၶႃႈ ႁဝ်းသုမ်းမႃးၼႃႇ ၼႃႇ ၵူၼ်းမိူင်းၶႃႈ မႃးသုမ်းတီႈၼႆႈ။ ၸင်ႇဝႃႈ ဢၼ်တပ်ႉသိုၵ်းၽွမ်ႉၵၼ်ၼႆႉ မၼ်းလမ်ႇလွင်ႈဢႃႈ ၼႃႇ။ ပေႃးတပ်ႉသိုၵ်းၽွမ်ႉၵၼ်ၼႆ ပေႃးဝႃႈၵႂႃႇႁိူၼ်းၼႆၵေႃႈ မၼ်းၵႂႃႇ 5 ပီၼႆၵေႃႈ မၼ်းၶိုၼ်းမႃးၶိုၼ်းဢေႃႈ ၼႃႇ။ ယွၼ်ႉပိူဝ်ႈသင် ၼႂ်းၶၢဝ်းတၢင်း 5 ပီၼၼ်ႉ လုၵ်ႈဢွၼ်ႇႁဝ်းၼႆႉ တေၵိူတ်ႇယႂ်ႇမႃးထႅင်ႈ ဢမ်ႇႁူႉလၢႆပၢၵ်ႇၵေႃႉ ဢမ်ႇႁူႉတၢႆလီ တေလႆႈလၢႆႁဵင်ၵေႃႉ။ ဢမ်ႇၸႂ်ႈတေလႆႈဝႃႈ ပေႃးမီးသွင်ၵေႃႉၵႂႃႇၼိုင်ႈၵေႃႉ မီးသၢမ်ၵေႃႉၵႂႃႇၼိုင်ႈၵေႃႉ မႅင်ႇၵႂႃႇၵူႈၵေႃႉၵေႃႈမႅင်ႇ ၼႃႇ။ ပေႃး 3 ပီ ပီၵႂႃႇ ၵႂႃႇယူႇ 3 ပီ 3 ပီၶိုၼ်းပွၵ်ႈမႃး ထႅင်ႈ 3 ပီ တၢင်းၼႃႈၼွင်ႉၶိုၼ်းၵႂႃႇ။ ပေႃးၸိူင်ႉၼၼ် မၼ်းမီးပုတ်ႈၵၼ်ၼႆလႄႈ ယွၼ်ႉပိူဝ်ႈမၼ်းမီးၵူၼ်းႁိူၼ်းလဵဝ် မီးၵူၼ်းဝၢၼ်ႈလဵဝ် ၵူၼ်းၼႆႉမၼ်းၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းၼႃႇ။ ပေႃးမၼ်းၵဵပ်းႁဵတ်းၼႆလႆႈ ၵူႈႁိူၼ်းၵူႈႁိူၼ်းၼႆႉ မၼ်းႁိုဝ်လႄႈ တေဢမ်ႇၵႅၼ်ႇၶႅင်ႁႃႉ တပ်ႉသိုၵ်းၼႆႉ ၼႃႇ။ ၸင်ႇဝႃႈ ဢၼ်တပ်ႉသိုၵ်းဢမ်ႇၵႅၼ်ႇၶႅင် ၵူၼ်းမိူင်းတႆးဢမ်ႇၸၢင်ႈယူႇၸၢင်ႈၵိၼ် ၵူၼ်းမိူင်းတႆးဢွၼ်ၵၼ်ပၢႆႈၼၼ်ႉၼႆႉ ယွၼ်ႉပိူဝ်ႈသင်ၼႃႇ ယွၼ်ႉပိူဝ်ႈလွင်ႈသိုၵ်းႁဝ်းၶႃႈၼႆႉ ဢမ်ႇမီးလွင်ႈႁူမ်ႇလူမ်ႈ။ တေႃႇႁႂ်ႈၵႂႃႇႁဵတ်းသိုၵ်းတၢၼ်ႇႁိုဝ်ၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၵမ်းလိုၼ်းမႃးၵေႃႈ ၵႂႃႇပဵၼ်သိုၵ်းၼႂ်းထိူၼ်ႇၼႂ်းပႃႇ ႁၵ်ႉသႃၵႅတ်ႇၶႄ ၽူႈၼမ်းၵဝ် ၽူႈၼမ်းမႂ်း တတ်းမႆႉၶၢႆတွၵ်ႇတိင်ႇတိင်ႇ ၶုတ်းႁႄႈၶုတ်းၶမ်းတိင်ႇတိင်ႇ ယဝ်ႉၵႂႃႇၸၢတ်ႈ ထၢမ်ဝႃႈ ဢဝ်ငိုၼ်းမႃးပူၵ်းပွင်ပေႃႈမႄႈပီႈၼွင်ႉၵူၼ်းၼၢင်းလင်ၶဝ်လႆႈႁႃႉၼႆ ဢမ်ႇလႆႈ ၼႃႇ။ ၸင်ႇဝႃႈ ဢၼ်ၼႆႉ တႆးႁဝ်းၶႃႈသုမ်း ၸင်ႇလႆႈဝႃႈ ပေႃးဢမ်ႇဝူၼ်ႉလီလီၼႆ တႆးဢမ်ႇၽွမ်ႉ မၼ်းပဵၼ်ဢၼ်လႂ်ဝႃႈ တႆးဢမ်ႇၽွမ်ႉၵၼ်ဝႃႈၼႆ ဝၢၼ်ႈမိူင်းၼႆႉၵွႆဢႃႈ ၼႃႇ။ သိုၵ်းတႆးဢမ်ႇၽွမ်ႉၵၼ်ၼႆ ပေႃးသိုၵ်းတႆးဢမ်ႇၽွမ်ႉၵၼ်ၼႆ မၼ်းၸႂ်ႈၵႂၢမ်းၵႃႈမီးသိုၵ်းတႆးၶႃႈလူး။ ဢၼ်တေမႃးၵဵပ်းသိုၵ်း ဢၼ်တေမႃးၵဵပ်းၶွၼ်ႇ ၼႃႇ ၵူၼ်းလၵ်ႉၵူၼ်းၸူၼ်ၵေႃႈၼမ် ၵူၼ်းၵဵပ်းသိုၵ်းၵဵပ်းသိူဝ်ၵေႃႈလိူင်ႇ ၵၢၼ်ၵိုတ်းၵၢၼ်ထၢမ်းၵေႃႈမႃးၵူႈၵူႈတၢင်း ၵၢၼ်လူဝ်ႇၸွႆႈလူဝ်ႇထႅမ် ၵမ်းၸုမ်းၼၼ်ႉႁွင်ႉၵႂႃႇၸွႆႈဝႃႈ ၸုမ်းၼၼ်ႉႁွင်ႉၵႂႃႇၸွႆႈဝႃႈ ၵၢၼ်ပိူၼ်ႈတေလူဝ်ႇႁဵတ်းၵၢၼ် ႁဝ်းဢမ်ႇတၼ်းႁဵတ်းဢႃႈၵေႃႈၼႆႉ ၼႃႇ ဢၼ်ၼႆႉၵေႃႈ ႁဝ်းသုမ်းမႃးၶႃႈ။ ၸင်ႇလႆႈဝႃႈ ၵူၼ်းမိူင်းတႆးႁဝ်းၶႃႈၼၼ်ႉၼႆႉ ပေႃးတပ်ႉသိုၵ်းတႆးႁဝ်းၽွမ်ႉၵၼ် ၼႃႇ တမ်းဝၢင်းပိူင်ဝႃႈ ၵူၼ်းမိူင်းတႆးတေဢမ်ႇလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၼႃႇ ဢၼ်ပၢႆႈဢွၵ်ႇၵႂႃႇယဝ်ႉၼၼ်ႉ ပေႃးဝႃႈယင်းတိုၵ်ႉၶႂ်ႈလႆႈတိုၵ်း ၶႂ်ႈလွၵ်းၼႃးၸဝ်ႈၵဝ်ႇယူႇ ပေႃးဝႃႈတိုၵ်ႉပူၼ်ႉဝႃႈ ၶႂ်ႈၶိုၼ်းမႃးယူႇမိူင်းတႆးယူႇ တေလႆႈသၢင်ႈၶွၼ်ႇမႃးၼႆႉ ဢၼ်ၵႂႃႇၼွၵ်ႈမိူင်းၵေႃႈ ၵႂႃႇလႆႈသၢင်ႈၶႃႈ။ ယွၼ်ႉပိူဝ်ႈ ယွၼ်ႉပိူဝ်ႈမၼ်းၵေႃႈ ၶႂ်ႈလႆႈတိုၵ်း ၶႂ်ႈလွၵ်းၼႃးမၼ်းၼႃႇ။ ၵူႈၵေႃႉၵေႃႈ မၼ်းတိုၼ်းမီးဝႆႉ တိုၵ်းၶႂ်ႈလွၵ်းၼႃးၽၢႆႇမၼ်းၶႃႈလူး။ ၵူၺ်းၵႃႈ ၽႂ်တေဢမ်ႇလႆႈမိူဝ်းယိုတ်း ၽႂ်တေဢမ်ႇလႆႈမိူဝ်းဢဝ်မၼ်း ၵႂႃႇယူႇတၢင်ႇမိူင်းၵေႃႈယဝ်ႉ ႁႂ်ႈမၼ်းသၢင်ႈၶွၼ်ႇၶဝ်ႈမႃး ဢဝ်ၶွၼ်ႇၼၼ်ႉ ပူၵ်းပွင်တပ်ႉသိုၵ်း ဢဝ်ၶွၼ်ႇၼၼ်ႉ ပူၵ်းပွင်ၵူၼ်းမိူင်းႁဝ်း ဢဝ်ၶွၼ်ႇၼၼ်ႉ ပူၵ်းပွင်သဵၼ်ႈတႃႈသၢႆတၢင်းႁဝ်း။ ဢဝ်ဝႃႈ ၸိူင်ႉၼႆ မၼ်းပဵၼ်လၢႆးလႆႈ။ တေႃႈဢဝ်ၵႂႃႇၼွၵ်ႈမိူင်း ၵႂႃႇႁႃငိုၼ်းၶႃႈလူး မၼ်းၸႂ်ႈဝႃႈ ၵႂႃႇပေမိုဝ်းယွၼ်းငိုၼ်းပႂ်ႉၵိၼ်မိူၼ်ၶႃႈလႄႈ။ တေႃႈၼင်ႇသင် ၵူႈဝၼ်းၼႆႉ ႁဝ်းယင်းလႆႈသၢင်ႈပၼ်မိၼ်းဢွင်ႇလႅင်ႇၼႃႇ။ မိၼ်းဢွင်ႇလႅင်ႇၼႆႉ ဢမ်ႇတူၺ်းထိုင်ပၼ်သင်ႁဝ်းဢမဵဝ်း၊ တိုၵ်းၶႂ်ႈလွၵ်းၼႃးၵေႃႈ ဢမ်ႇတူၺ်းထိုင်၊ ၵႅတ်ႇၶႄၸိူဝ်ႉၶိူဝ်းၵေႃႈ ဢမ်ႇတူၺ်းထိုင်။ ပေႃးဝႃႈ ဢမ်ႇတေႃႇဝတ်းတေႃႇဝႆႈပၼ် ပေႃးဝႃႈ ဢမ်ႇပႆႇၵႂႃႇသၢင်ႈၶွၼ်ႇပၼ်မိၼ်းဢွင်ႇလႅင်ႇ ဢမ်ႇၸၢင်ႈတေႃႇဝတ်းတေႃႇဝႆႈလႆႈ ဢမ်ႇၸၢင်ႈႁဵတ်းလႆႈ တေႃႇထိုင်ဝၼ်းမိူဝ်ႈၼႆႉ ဢၼ်ၼၼ်ႉၼႃႇ။ ယွၼ်ႉဝႃႈၸိူင်ႉၼၼ်လႄႈ တၢင်ႇဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ဢွၵ်းဢေႃသိုၵ်းတႆးၼႆႉ လမ်ႇလွင်ႈတီႈသုတ်းဢႃႈ ၼႃႇ။ ဢၼ်ႁဝ်းၵႂႃႇႁၼ်ပိူၼ်ႈလႆႈဝႃႈ ၼႂ်းမိူင်းႁဝ်းၶႂၢႆႇ ဢၼ်ဝၢၼ်ႈမိူင်းၶိုၼ်ႈယႂ်ႇႁဝ်းၶႂၢႆႇၼႆႉ ပေႃးႁဝ်းၶႂၢႆႇၸိူင်ႉႁဝ်းလႆႈႁိုဝ် ၵူၼ်းလူင်သိုၵ်းတႆးၼႆႉ ၶေႃႈၸီႉသင်ႇမၼ်း လူဝ်ႇလႆႈလုၵ်ႉတီႈလဵဝ်ၵၼ်ဢွၵ်ႇမႃးၵူၺ်း။ လူဝ်ႇလႆႈ မႅင်ႇဢႃႇၼႃႇၵၼ်ၼႃႇ။ ၵၢၼ်ဢႃႇၼႃႇဝၢၼ်ႈမိူင်းၼႆႉ မၼ်းဢမ်ႇၸႂ်ႈၵူၼ်းၵေႃႉလဵဝ်တေႁဵတ်းလႆႈၼႃႇ။ တေႃႈၼင်ႇၸဝ်ႈႁေႃၶမ်း ယင်းလူဝ်ႇမီးတီႈတိူင်ႇပၢင်ႇ၊ တေႃႈၼင်ႇၼႃႇယူၵ်ႉ ယင်းမီးၵြသူင်ၼႃႇ၊ ပေႃးဝႃႈထႆးႁွင်ႉဝႃႈ ၵြသူင်ၶႃႈၼေႃႈ၊ မိူၼ်ၸိူင်ႉၼႃႈၵၢၼ်ဢၼ်ၼၼ်ႉၼႃႇ၊ ၵြသူင်ဢၼ်ၼၼ်ႉ ၶဝ်ဝႃႈ ၵြသူင်ၽႃႇၼိတ်ႉဝႃႈ ၵြသူင်ၶမၼႃႇၶူမ်းဝႃႈ ၵြသူင်ဢၢႆႈသင်ႁူႉၼမ်ၼႃႇ ၵြသူင်သိုၵ်းသႃႇဝႃႈၼႆ ၽၢႆႇၵေႃႉၼႆႉ ၽၢႆႇပၢႆးပိင်ႇၺႃႇ ပၢႆးပိင်ႇၺႃႇတင်းမိူင်းမၼ်း တေလႆႈပုၼ်ႈၽွၼ်း။ ၽၢႆႇပၢႆးၼႆႉ ၶဝ်ဝႃႈ ၵြသူင်ၶမၼႃႇၶူမ်းၼႃႇ၊ ၵြသူင်ၶမၼႃႇၶူမ်းၼႆႉ မၢႆထိုင်ဝႃႈ ၽၢႆႇသဵၼ်ႈတၢင်းသၢႆတၢင်း ဢမ်ႇဝႃႈ လူတ်ႉလဵၼ်း လူတ်ႉၾႆး သဵၼ်ႈတၢင်းၵႃး ဢၼ်ၼၼ်ႉပဵၼ်ၽၢႆႇၵြသူင်ၶမၼႃႇၶူမ်းမူတ်းၼႃႇ။ ၵြသူင်ၼႆႉ မၢႆထိုင်ဝႃႈ ၼႃႈၵၢၼ် ၽၢႆႇၼႃႈၵၢၼ်မၼ်းၼႃႇ တႅင်ႇတင်ႈၶိုၼ်ႈမႃး။ ၼႃႇ ၵူၺ်းၵႃႈ တေလႆႈယူႇၽၢႆႇတႂ်ႈၼႃႇယူၵ်ႉမၼ်း။ ၸိူဝ်းၼၼ်ႉတႄႉ ၼႃႈၵၢၼ်မႂ်ႇၼႃႈၵၢၼ်မၼ်း ႁဵတ်းလႆႈတဵမ်တီႈဢႃႈ။ သဵၼ်ႈတၢင်းလႆႈဢမ်ႇလီ ၶဝ်ႁဵတ်းလႆႈဢမ်ႇလဵဝ်ဢႃႈၼႃႇ။ လူတ်ႉလဵၼ်းလူတ်ႉၾႆး လူဝ်ႇလႆႈႁဵတ်းသဵၼ်ႈလႆႈသၢႆလႆႈ ၶဝ်ႁဵတ်းလႆႈၵမ်းလဵဝ်ဢႃႈ။ ယဝ်ႉၵေႃႈ ၶဝ်လဵပ်ႈႁဵၼ်းသိုပ်ႇသႃမႃးၼႃႇ ၼႃႇယူၵ်ႉ လူင်းလၢႆးမိုဝ်းပၼ်ၼႆ ႁဵတ်းလႆႈဢႃႈ။ ၸင်ႇဝႃႈ ၸိူင်ႉၼႆ မၼ်းလူဝ်ႇမႅင်ႇၼႃႈၵၢၼ်ၸိူင်ႉၼၼ်ၼႃႇ မိူင်းႁဝ်းၶႃႈၼႆႉ မၼ်းလူဝ်ႇၼမ်ၼႃႇၶႃႈလူးၼႃႇ။ ၽၢႆႇပၢႆးပိင်ႇၺႃႇၼႆႉ လူဝ်ႇႁဵတ်းၼႃႇ ၵေႃႉလႂ်မၼ်းမီးပိင်ႇၺႃႇ မီးၼမ်ႉၵတ်ႉ ဢၼ်ယူႇတၢင်ႇမိူင်းၼွၵ်ႈမိူင်း ၶိုၼ်းၶဝ်ႈမႃးၼၼ်ႉၼႃႇ မႃးဢဝ်ၽၢႆႇပၢႆးပိင်ႇၺႃႇလႄႈ ပိင်ႇၺႃႇတႆးၼႆႉ လူဝ်ႇၶိုတ်းပိူၼ်ႈဢႃႈ လူဝ်ႇပဵင်းပိူၼ်ႈဢႃႈ။ ၵၢၼ်ႁဵၼ်းၵၢၼ်သွၼ်တႆး လူဝ်ႇၶိုတ်းပိူၼ်ႈ လူဝ်ႇပဵင်းပိူၼ်ႈဢႃႈၼႆ မၼ်းလူဝ်ႇႁဵတ်းၶႃႈၼႃႇ ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၼႂ်းၽၢႆႇပိင်ႇၺႃႇ RCSS ၼႂ်းၽၢႆႇပိင်ႇၺႃႇဝၢၼ်ႈႁႆး တိုၵ်ႉပဵၼ်ၶၢဝ်းသွၼ်လိၵ်ႈတႆးၶၢဝ်းမႂ်ႇၵၼ်ၼႃႇ တႆးႁဝ်းၶႃႈႁဵတ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈၸိူင်ႉၼၼ်ၼႆႉ မၼ်းၸႂ်ႈတႃႇတေ ဢွင်ႇမၢင်ႇထၢင်ႇသႃး တႃႇၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်းၼႃႈၼႃႇ။ ပိင်ႇၺႃႇႁဝ်းသွၼ်မႃး လိၵ်ႈလၢႆးႁဝ်းသွၼ်မႃးၼၼ်ႉ ဢဝ်တွၼ်ႈတႃႇၸႂ်ႉ ဢဝ်တွၼ်ႈတႃႇတိုဝ်း ဢဝ်တွၼ်ႈတႃႇတႅမ်ႈ ၵူႈတီႈတီႈ ၵူႈဝၼ်းၼႆႉ ၸွင်ႇႁဝ်းပႆႇႁဵတ်း ၵူႈဝၼ်းၼႆႉ ၸွင်ႇႁဝ်းၶႃႈပႆႇႁဵတ်းလႆႈၼႆ ဢမ်ႇပႆႇႁဵတ်းလႆႈၶႃႈ ဢၼ်ၸိူဝ်းၼႆႉၼႃႇ။ တွၼ်ႈဢၼ်ႁဝ်းႁဵတ်းယဝ်ႉမႃး ပၢႆႉဝႆႉတီႈၼႆႈ သႂ်ႇမၢၵ်ႇဢုတ်ႇ မၢၵ်ႇႁိၼ် မၢၵ်ႇသၢႆး ဝႃႈၼႆ မႃးႁဵတ်းပၢႆႉယႂ်ႇ ပလူႉထိူမ်ႉၼေႃႈ ယႂ်ႇၼႃႇ။ ပၢႆႉတႅမ်ႈမႃး ပိူၼ်ႈဢဝ်ၵႂႃႇၽႅတ်ႈပႅတ်ႈယဝ်ႉ ၸွမ်းပိၼ်ႈပိူၼ်ႈသႂ်ႇ သီပိူၼ်ႈတႃးပႅတ်ႈယဝ်ႉဢႃႈၼႃႇ။ ယွၼ်ႉပိူဝ်ႈသင်ၼႆ ပႆႇဝႃႈၵႅတ်ႇၶႄၸိုင်ႈမိူင်းႁဝ်းၶႃႈ၊ ပႆႇဝႃႈၵႅတ်ႇၶႄဝၢၼ်ႈမိူင်းႁဝ်းၶႃႈ၊ ပႆႇဝႃႈၵႅတ်ႇၶႄၵူၼ်းၶိူဝ်းၶႃႈ၊ ၵႅတ်ႇၶႄပၼ်လိၵ်ႈလၢႆး ဢၼ်တႅမ်ႈဝႆႉၸွမ်းၽင်ႇတႃႇၽင်ႇတၢင်းၵေႃႈ သိုၵ်းတႆးပႆႇႁဵတ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉမၼ်းယုပ်ႈယွမ်းတီႈလႂ်လႃႇၼႆ ယုပ်ႈယွမ်းတီႈဝႃႈ တပ်ႉသိုၵ်းၼႆႉ ၼမ်ၵေႃႈၼမ်လၢႆလၢႆ ၵေႃႈပိူၼ်ႈဢမ်ႇၽွမ်ႉၵၼ် မီးၵႂၢမ်းမၢႆသင်ၼႃႇ။ တေႃႇႁႂ်ႈတပ်ႉသိုၵ်းၼၼ်ႉ ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးမၼ်းမီးလွင်ႈၽွမ်ႉၵၼ်ၼႆ ပိူၼ်ႈတိုၼ်းၵူဝ်ၼႃႇ။ တပ်ႉသိုၵ်းတႆးၼႆႉ ဢၼ်ဝႃႈသိုၵ်းယၶႅင်ႇၶဝ်ၼႆႉ မီး 7-8 မိုၼ်ႇ ၵႅၼ်ႇၶႅင်ၼႃႇယဝ်ႉ ထီႉၼိုင်ႈ မိူင်းႁူမ်ႈတုမ် သင်တႆးၽွမ်ႉၵၼ်ၼႆ တႆးဢမ်ႇႁဵတ်းလႆႈ မိူၼ်ၸိူင်ႉယၶႅင်ႇ။ တႆးၼႆႉ သဵၼ်ႈတၢင်းၵၢၼ်ၵႃႉၶၢႆ ယင်းပႆႇၶႅမ်ႉလိူဝ်ယၶႅင်ႇထႅင်ႈၵွၼ်ႇၼႃႇ။ ယၶႅင်ႇၼႆႉ မၼ်းတိတ်းမိူင်းၶႄႇ တိတ်းမိူင်းၵွတ်ႇၽၢၼ်ၼၼ်ႉ မိူင်းၼိုင်ႈ ႁွင်ႉဝႃႈ ပင်ႇၵလႃႇထဵတ်ႉၼၼ်ႉၵူၺ်း။ မိူင်းယၶႅင်ႇၼႆႉ တိတ်းတီႈၼၼ်ႈၵူၺ်းၼႃႇ။ ၵမ်းၼႆႉ ၼႂ်းမိူင်းတႆးၼႆႉ တိတ်းပႃးမိူင်းထႆး တိတ်းပႃးမိူင်းလၢဝ်းၼႃႇ၊ တိတ်းပႃးမိူင်းၶႄႇ တိတ်းပႃးမိူင်းၶႄႇၼေႃႈ။ ၵမ်းၼႆႉ ပေႃးတႆးၽွမ်ႉၵၼ်ၼႆ တိတ်းပႃးဢိၼ်ႇတိယပုၼ်ႉထႅင်ႈ။ ယွၼ်ႉပိူဝ်ႈသင်လႄႈဝႃႈ တင်းဢိၼ်ႇတိယလႄႈ မၼ်းမီးတႆးလႅင်ၶႃႈလူးၼႃႇ။ ဢႃႇၼႃႇတႆးဝႃႈၼၼ်ႉ မၼ်းတေၶိုၼ်ႈႁိူဝ်ႈႁိူင်းမႃးၶိုၼ်းၶႃႈၼႃႇ။ ဝႃႈမၼ်းမႃးၶၢမ်ႈတီႈလႂ် မၼ်းမႃးၶၢမ်ႈဢဝ်ဢီႇရၢၼ်ႇၵူၺ်း မႃးၶၢမ်ႈတီႈသႅင်ဝႃႉ မႃးၶၢမ်ႈတီႈၸေႃးမိူင်းၼႃႇ မႃးၶၢမ်ႈတီႈသွင်ၵေႃႉၼႆႉၵူၺ်းၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသႅင်ဝႃႉဝႃႈ ပေႃးတပ်ႉသိုၵ်းတႆးၽွမ်ႉၵၼ်ၵေႃႈ ႁဝ်းတေထွၼ်တူဝ်ဢွၵ်ႇၵေႃႈ၊ ပေႃးတပ်ႉသိုၵ်းတႆးၵိုတ်းတိုၵ်းတေႃႇၵၼ်ၵေႃႈ ႁဝ်းတေထွၼ်တူဝ်ဢွၵ်ႇၵေႃႈ။ ပေႃးမၼ်းထွၼ် ႁႂ်ႈထွၼ်ၵႂႃႇၶႃႈလႄႈ ဢဝ်ပႅတ်ႈမၼ်းၼႆလႃႈ။ လုၵ်ႈၼွင်ႉတပႄး မီးပဵၼ်ႁူဝ်ႁဵင်မၼ်းၼႃႇ ယဵပ်ႉၵဵပ်းပႅတ်ႈမၼ်းၵေႃႉလဵဝ် သေလၢႆသင်မၼ်းၶႃႈ။ သႅင်ဝႃႉၼႃႇ သႅင်ၾႃႉၼႃႇ မၼ်းမီးသင်တီႈသေလၢႆၶႃႈ။ တင်ႈတႄႇႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ သႅင်ဝႃႉႁဵတ်းပၼ် သႅင်ၾႃႉႁဵတ်းသင်ပၼ်တႆးၼႆ ပႆႇမီး လိူဝ်သေဝႃႈ ၵူၼ်းတႆးတၢႆဢဝ် တႆးၵေႃႈႁဵတ်းမေးၼွႆႉမေးၼၢင်း မီးသင်မဵဝ်းဢႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးၶၢၼ်ၼႃႇ ၼႂ်းတႆးႁဝ်းၶႃႈ ဝၼ်းလုၵ်ႉၽိုၼ်ႉၵႅတ်ႇၶႄၶိုၼ်းမိူင်းၸိုင်ႈတႆး ၶွင်ႇသီႇၶိုၼ်းၸိုင်ႈတႆးၶဝ် ႁဵတ်းပၼ်ၶုမ်ၵုတ်ႉၶွင်သိုၵ်းႁၢၼ်ၶဝ် လႆႈလူႉတၢႆၵႂႃႇၼၼ်ႉ လိူင်ၶဵဝ်လႅင်သၢႆ ပေႃးပၵ်းပေႃးသႅမ်းပေႃးတဵမ်ထႅင်ႈ။ ထၢမ်ဝႃႈ ၵႂႃႇတၢႆယွၼ်ႉပိူဝ်ႈၽူႈၶဵၼ်ၼၼ်ႉၼႃႇ မီးသေၵေႃႉၶႃႈၼၼ်ႉ။ တၢႆယွၼ်ႉပိူဝ်ႈၶိင်းသႅင်ဝႃႉၶႃႈ ၶိင်းသႅင်ၾႃႉၼႆႉ ယဝ်ႉၵေႃႈ ၶိင်းၵျေႃႇလႃႉၶဝ် ၶိင်းၸွမ်မိူင်းၶဝ်ၼႆႉၼၼ်ႉ ပဵၼ်ၽႂ်ၶႃႈၼႃႇ။ တၢႆၼႂ်းလုၵ်ႈၼွင်ႉတပႄးသိုၵ်းတႆးႁဝ်းၶႃႈၶိုၼ်းၵူၺ်းၼႃႇ ၼႃႇ။ ၵူၼ်းယႂ်ႇမၼ်းတေပဵၼ်ပိူၼ်ႈၼႃႇ ၼႃႇ ၵူၼ်းသင်ႇၵၢၼ်ၼႃႇပဵၼ်ပိူၼ်ႈ ၵူၼ်းဢၼ်ၶဝ်ႈမႃးတိုၵ်းႁႂ်ႈတၢႆၼႃႇ။ သင်ဝႃႈ ဝၢၼ်ႈႁႆးၶိုၼ်းမႃးႁဵတ်းမိူၼ်ၸိူင်ႉလွႆတႆးလႅင်းဢႃႈ ႁဵတ်းပဵၼ်ၶုမ်ၵုတ်ႉဢွင်ႇဝႆႉ လိူင်ၶဵဝ်လႅင်ပၵ်းပၼ် ႁဵတ်းၸိူင်ႉ TNLA ၶဝ်ၼႆႉ ႁဵတ်းၸိူင်ႉၵူဝ်းၵၢင်ႉၶဝ်ၼႆႉ ႁဵတ်းၸိူင်ႉ RCSS ၶဝ်ႁဵတ်းၼႆၼႆႉ ဝၢၼ်ႈႁႆးတၢႆၼမ်လိူဝ်ၼႆႉထႅင်ႈ သိုၵ်းဝၢၼ်ႈႁႆး ၼႃႇ တၢႆၼမ်လိူဝ်ၼႆႉထႅင်ႈ။ ယွၼ်ႉပိူဝ်ႈသင်လႃႇ ဢၼ်တၢႆၼၼ်ႉၼႆႉ ဝၢၼ်ႈႁႆးမႃးတၢႆၼမ်တၢၼ်ႇႁိုဝ်ၵေႃႈ တၢႆယွၼ်ႉပိူဝ်ႈမိုဝ်း RCSS လႆႈပဵၼ်ၵူၼ်းၶိူဝ်းတႆးၵူၺ်း။ RCSS ဢၼ်တၢႆပဵၼ်ၵေႃပဵၼ်ၵွႆ မႃးႁဵတ်းၶုမ်ၵုတ်ႉၶွင်ၶဝ်တဵမ်ပၢင်ႇၼၼ်ႉ မၼ်းတၢႆယွၼ်ႉပိူဝ်ႈသိုၵ်းဝၢၼ်ႈႁႆးၵူၺ်း။ ပဵၼ်ၽႂ်လႃႇၼႆ မၢၼ်ႈမႃးယိုဝ်းၼမ်ၸႂ်ၵေႃႉၶႃႈၼႃႇ။ ပၢင်တိုၵ်းၵၼ်တင်းမၢၼ်ႈၼႆလႄႈ သိုၵ်း RCSS တၢႆၵႂႃႇၼႆ ဢမ်ႇၸႂ်ႈၼႃႇ။ RCSS ၼႆႉ ၼပ်ႉတင်ႈတႄႇတိုၵ်းၵၼ်မႃးတင်းသိုၵ်းမၢၼ်ႈၼႆႉ RCSS ယင်းပႆႇတၢႆထိုင်ႁဵင်ၶႃႈ။ ပႆႇတၢႆထိုင် တိုၵ်းၵၼ်မႃး ၶၢဝ်းတၢင်းပဵၼ် 20-30 ပီၼႆႉ ပႆႇထိုင်ႁဵင်ၶႃႈ။ RCSS တိုၵ်းမၢၼ်ႈၼႆႉ သိုၵ်းမၢၼ်ႈတၢႆၵၼ်ၼႃႇ တိုၵ်းၵၼ်တၢႆၼႃႇ ပႆႇထိုင်ႁဵင်။ ၵူၺ်းၵႃႈ မႃးတိုၵ်းၵၼ်တင်း TNLA မႃးတိုၵ်းၵၼ်တင်းဝၢၼ်ႈႁႆး မႃးတိုၵ်းၵၼ်တင်းဝႃႉ ဢၼ်ၼႆႉလႆႈတၢႆၵႂႃႇႁူဝ်ႁဵင်မၼ်းၼႃႇၶႃႈ။ ၸင်ႇဝႃႈၼႆ ယွၼ်ႉပိူဝ်ႈႁႃၼႆ ႁဝ်းမႃးတၢႆၼႆႉ တၢႆယွၼ်ႉပိူဝ်ႈႁဝ်းၵၼ်ၶိုၼ်းၵူၺ်း။ သမ်ႉဝႃႈႁဵတ်းၵၢၼ်ဝၢၼ်ႈမိူင်း ဢဝ်ၵုင်ႇဢဝ်မုၼ်ဢႃႈ ဢဝ်ၵုင်ႇဢဝ်မုၼ်သင် တၢႆယွၼ်ႉပိူဝ်ႈၵွင်ႈႁဝ်းၵၼ်။ ငိုၼ်းၵေႃႈပဵၼ်ငိုၼ်းၼႂ်းၽႅၼ်ႇလိၼ်ႁဝ်းၼေႃႈ၊ ၼမ်ႉလိၼ်ႁိၼ်ၽႃမိူင်းႁဝ်းၵေႃႈ ၶၢႆၶိုၼ်းဢဝ်သိုဝ်ႉၵွင်ႈမႃး၊ လႆႈၵွင်ႈမႃး ဢဝ်ၶိုၼ်းဢဝ်မႃးယိုဝ်းၵူၼ်းၶိူဝ်းႁဝ်းတၢႆၼႃႇ။ ၵူၼ်းၶိူဝ်းႁဝ်းတၢႆ မိူဝ်းၵဵပ်းမႃးမႂ်ႇ၊ ၵဵပ်းမႃးမႂ်ႇ ၶိုၼ်းၵႂႃႇယိုဝ်းၵၼ်တၢႆထႅင်ႈ။ ဢၼ်ၼၼ်ႉ ၸိုဝ်ႈဝႃႈ တၢႆယွၼ်ႉပိူဝ်ႈတႆးၶႃႈၼႃႇ၊ တၢႆယွၼ်ႉပိူဝ်ႈပၢႆးမၢၵ်ႈမီးၶႄႇ၊ တၢႆယွၼ်ႉပိူဝ်ႈပရိယႄႇမိူင်းမၢၼ်ႈၶႃႈၼႃႇ။ ဢၼ်ၼၼ်ႉ တႆးႁဝ်းၶႃႈ ၵွႆတီႈၼႆႈၶႃႈ။ ၸင်ႇလႆႈဝႃႈ သိုၵ်းတႆးႁဝ်းၼၼ်ႉၼႆႉ ၵူၼ်းလူင်တႆးႁဝ်းၼၼ်ႉၼႆႉ ပေႃးႁဵတ်းလႆႈမိူၼ်ၸိူင်ႉၼင်ႇ တၢင်းမိူင်းယၶႅင်ႇ ႁဵတ်းလႆႈမိူၼ်ၸိူင်ႉၼင်ႇမိူင်းၶၢင် တူၺ်းၶႃႈလႄႈ ၶၢင်ၼႆႉ ပိူၼ်ႈဢွၼ်ယၶႅင်ႇ ယၶႅင်ႇၼၢင်းၶဝ်ၵေႃႈၽွမ်ႉၵၼ် ၶျၢင်းၼၢင်းၶဝ်ၵေႃႈၽွမ်ႉၵၼ် မၢၼ်ႈၵေႃႈမႃးၽွမ်ႉၵၼ်ၼၢင်းၶဝ်ထႅင်ႈ မၢၼ်ႈ PDF ၼၼ်ႉၶႃႈၼႃႇ မႃးၽွမ်ႉၵၼ်ထႅင်ႈၼႃႇ။ ဢၼ်တိုၵ်းသိုၵ်းၶၢင်ၼႆႉ ၶဝ်ယၢမ်းမိူဝ်ႈလဵဝ်ၼႆႉ ၵိုတ်းသိုၵ်းတႆးလႅင်ၼႆႉၼႃႇ။ သိုၵ်းတႆးလႅင်ၼႃႇ သင်ၸိူဝ်ႉဝႃႈ သိုၵ်းတႆးၶူဝ်းၶဵဝ်ၶူဝ်းလၢႆးၼႆႉ ၵႅၼ်ႇၶႅင်ၼႆႉ ႁူမ်ႇလူမ်ႈပၼ်တႆးလႅင်ၼႃႇ ၸွႆႈထႅမ်ပႃးတႆးလႅင် ၽႅၼ်ႇလိၼ်တႆးၼႆႉ ထိုင်မႄႈၼမ်ႉၵဵဝ်ပုၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈ ဢၼ်ၼႆႉ ႁဝ်းၶႃႈသုမ်းမႃးမွၵ်ႈၵႃႈႁိုဝ်ၼႆ တေၵႂႃႇလၢတ်ႈၼႄၽႂ်ၼႃႇ။ ဢၼ်ဝႃႈသိုၵ်းႁဝ်းတၢႆၼမ်ၼႃႇ တၢႆၼမ်ၼႃႇၼႆ ၵႂႃႇလၢတ်ႈၼႄၽႂ် ဝႃႈႁဝ်းတၢႆယွၼ်ႉပိူဝ်ႈၽႅၼ်ႇလိၼ်ႁဝ်း ဝႃႈႁဝ်းတၢႆယွၼ်ႉပိူဝ်ႈၽူႈၶဵၼ်မႃးလုၵ်ႉလၢမ်းႁဝ်း ၸွင်ႇမၼ်းၸႂ်ႈ။ ႁဝ်းတၢႆယွၼ်ႉပိူဝ်ႈႁဝ်းၵႂႃႇပဵၼ်ၶိူင်ႈမိုဝ်းၽူႈၶဵၼ်ၼႆ မႃးယိုဝ်းၵၼ်တၢႆၶိုၼ်း ႁဝ်းသုမ်းလူးၼႆၼႃႇ။ ဢၼ်ၼၼ်ႉၵေႃႈ တပ်ႉသိုၵ်းတႆးႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းတူၺ်းလီလီ။ သူၸဝ်ႈဝႃႈ ယႃႇႁႂ်ႈၵူၼ်းမိူင်းပၢႆႈၼႃႇ။ ပေႃႇလသီႇၶွင်ႇသီႇၶိုၼ်းၸိုင်ႈတႆးၵေႃႈမီးဝႃႈ ၵူၼ်းမိူင်းယႃႇလႆႈပၢႆႈၼႃႇ။ ဢႃႇယု 45 လူင်းတႂ်ႈ တေႃႇထိုင် 18 ဢႃႇယု 45 လူင်းတႂ်ႈၼေႃႈ တေႃႇထိုင် 18 ဢႃႇယု 18 တေႃႇထိုင် 45 ၼႆႉ ယႃႇပေပၢႆႈၼႆ သူၸဝ်ႈတေဢဝ်သင်ၵႂႃႇႁၢမ်ႈပိူၼ်ႈၼႃႇ။ ၵႂႃႇႁၢမ်ႈယဝ်ႉ သူၸဝ်ႈဢမ်ႇႁူမ်ႇလူမ်ႈပၼ်ၼႂ်းပိုၼ်ႉတီႈလႆႈၼႆ ၶဝ်ၵေႃႈပၢႆႈယူႇလီဢႃႈ။ တေႃႇႁႂ်ႈသူၸဝ်ႈၺွပ်းၵႂႃႇႁဵတ်းသိုၵ်းယူႇၼႂ်းသိုၵ်းၵေႃႈ မၼ်းတိုၵ်ႉယူႇၼႂ်းသိုၵ်း ႁႂ်ႈလၵ်ႉပၢႆႈထႅင်ႈယူႇလီဢႃႈ။ ယွၼ်ႉပိူဝ်ႈႁႃႉၼႆ မၼ်းၶၢတ်ႇတၢင်းမုင်ႈမွင်းဢႃႈ၊ မၼ်းၶၢတ်ႇတီႈပိုင်ႈဢိင်လႄႈ မၼ်းပၢႆႈၵူၺ်း။ ၼႂ်းပႃႇတီႇဝႃႈ မႂ်ႇသုင်ၸိုင်ႈတႆးဝၢၼ်ႈႁႆးၵေႃႈ ၵူၼ်းမိူင်းယႃႇပေပၢႆႈ။ ယႃႇဝႃႈၵႂႃႇႁၢမ်ႈတၢင်ႇဝၢၼ်ႈတၢင်ႇဝဵင်းလႃႈ၊ တေႃႈၼင်ႇႁၢမ်ႈၼႂ်းဝၢၼ်ႈႁႆး ၼႂ်းဝၢၼ်ႈႁႆးယင်းပၢႆႈမႃးယူႇမိူင်းထႆး မီးတင်းၼမ်ၶႃႈ။ ယွၼ်ႉပိူဝ်ႈႁႃႉၼႆ တႄႉတႄႉၼႂ်းဝၢၼ်ႈႁႆးဝႃႈ လွႆတႆးလႅင်းၸိူဝ်းၼႆႉ မိူၼ်မိူင်းၵွၼ်းၶေႃလူးၼႆ ၶဝ်ၸိူဝ်းၼႆႉ မၢၼ်ႈၵေႃႈဢမ်ႇမႃး၊ တၢင်းဝၢၼ်ႈႁႆးၵေႃႈ မၢၼ်ႈၵေႃႈဢမ်ႇမႃး၊ လွႆတႆးလႅင်းၵေႃႈ မၢၼ်ႈၵေႃႈဢမ်ႇမႃး။ ပိူၼ်ႈၵေႃႈ ၽိတ်ႈမွၵ်ႇမႃး ဢမ်ႇမႃးၼေႃႈ၊ ၽိတ်ႈမွၵ်ႇမႃး မႃးၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ထၢမ်ဝႃႈ ႁဵတ်းသင်လႄႈ ၵူၼ်းၼႂ်းလွႆတႆးလႅင်းၼႆႉ ထၢမ်ဝႃႈ ၸွင်ႇၶဝ်ၶႂ်ႈပၢႆႈ၊ ၶဝ်ၵေႃႈၶႂ်ႈပၢႆႈဝႆႉ ၶဝ်ပၢႆႈလႆႈ ၶဝ်ပၢႆႈလႆႈ ၶဝ်ပၢႆႈၵူၺ်း။ မၼ်းမီးဢႃႈ လွင်ႈႁူမ်ႇလူမ်ႈလႆႈတီႈၼႆႈတႄႉ ၵူၺ်းၵႃႈ မၼ်းမီးလွင်ႈၵၢၼ်ၵႃႉၶၢႆ ယၢပ်ႇလွင်ႈၵိၼ် လွင်ႈယႅမ်ႉ လွင်ႈၼုင်ႈ ယၢပ်ႇ ပေႃးပဵၼ်မႃး ယၢပ်ႇၵႃႈယႃႈယႃထႅင်ႈ။ မိူၼ်ၸိူင်ႉၼင်ႇ ဝၢၼ်ႈႁႆးၵေႃႈမိူၼ်ၵၼ် လွင်ႈၵိၼ် လွင်ႈယႅမ်ႉ လွင်ႈၼုင်ႈ ၼေႃႈ လွင်ႈပူၵ်းပွင်ၼႃႈႁိူၼ်းၼႆႉ မၼ်းယၢပ်ႇ ၸင်ႇဝႃႈ မၼ်းၶႂ်ႈပၢႆႈ ၶႂ်ႈပၢႆႈ။ ၶႅပ်ႇပၼ်ႇလီဝၢၼ်ႈႁႆးၼႆႉ ဝႃႈၶႂ်ႈပဵၼ်ဝၢၼ်ႈႁၢမ်းသဵင်ႈၼႃႇ ယွၼ်ႉပိူဝ်ႈသင်ၶႃႈၼႆ ယွၼ်ႉပိူဝ်ႈႁဝ်းလႄႈ ႁဝ်းဝႃႈႁဵတ်းၵၢၼ်ဝၢၼ်ႈမိူင်း တူၺ်းထိုင်ၵူၼ်းမိူင်းဢႃႈ ႁဵတ်းၵၢၼ်ၽႅၼ်ႇလိၼ် ဢမ်ႇၵႅတ်ႇၶႄၽႅၼ်ႇလိၼ်ဢႃႈ ဢၼ်ၼႆႉႁဝ်းသုမ်းမႃးယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၶႃႈဢဝ်လွင်ႈတၢင်းတီႈဝႃႈ ယၶႅင်ႇၶဝ် ပိုၼ်ၽၢဝ်ႇႁႄႉႁၢမ်ႈၵူၼ်းၶဝ် ဢႃႇယု 18 ပေႃးပဵၼ်ၵူၼ်းၸၢႆးၼႆႉ တေႃႇထိုင် 35 တေဢမ်ႇလႆႈပၢႆႈ။ ပေႃးပဵၼ်ၵူၼ်းယိင်းသမ်ႉ တေႃႇထိုင် 25 တေဢမ်ႇလႆႈပၢႆႈ။ မၢႆထိုင်ဝႃႈ တေဢမ်ႇလႆႈၵႂႃႇတၢင်ႇမိူင်းဢႃႈ၊ တေလႆႈႁၢပ်ႇၵၢၼ်သိုၵ်းၵူႈၵေႃႉ ၼႆႉ ၼႂ်းယၶႅင်ႇၶဝ်ၼႆႉ။ ၵမ်းၼႆႉ ဢၼ်ယၶႅင်ႇၶဝ်ပိုၼ်ၽၢဝ်ႇၸိူင်ႉၼႆ ထၢမ်ဝႃႈ ၵူၼ်းမိူင်းၶဝ် ၸွင်ႇမီးႁႅင်းၸႂ်ႁႃႉ၊ မီးဢႃႈ။ ယွၼ်ႉပိူဝ်ႈၶဝ်တိုၵ်းၵႂႃႇ မၼ်းႁၼ်ၼမ်ႉႁၼ်တူဝ်မၼ်းၼႃႇ၊ ၶဝ်ပေႉမႃးၼမ်ဢႃႈ ၼႃႇ။ ယၶႅင်ႇၼႆႉ ယၢမ်ႈမီး ၶိူင်ႈမိၼ် မိူဝ်ႈလဵဝ်ၼႆႉ ၶဝ်ယိုတ်းလႆႈ ၶိူင်ႈမိၼ်မၢၼ်ႈၼႆႉ ဢမ်ႇႁူႉလၢႆလမ်းဢႃႈ။ ၵႂၢင်ႈႁိူဝ်းမိၼ်ၼႆႉ ၶဝ်ယိုတ်းယူႇဝႆႉတႂ်ႈၵမ်မိုဝ်းၶဝ်ဢႃႈ။ လူတ်ႉထၢင်ႇ ၵႃးတိုၵ်း ၵႃးတႅင်ႉၼႆႉ ယၶႅင်ႇၼႆႉ မၼ်းယၢမ်ႈမီး။ ဝၼ်းမိူဝ်ႈၼႆႉ ၶဝ်မီးဢႃႈ ၼႃႇ၊ ၶဝ်မီးဢႃႈ။ ႁိူဝ်းလႂ် ႁိူဝ်းလူင် ႁူဝ်သၢင်ႇ ပေႃးယူႇၼႂ်းမႄႈၼမ်ႉဢွင်ႇၼၼ်ႉ ၼႃႇ ၵျွၵ်ႉၽိဝ်ႇၼၼ်ႉ မိူဝ်ႈၵူႈပွၵ်ႈၼႆႉ ၶဝ်ယၢမ်ႈမီး၊ မိူဝ်ႈလဵဝ်ၼႆႉ ၶဝ်မီးဢႃႈ။ မႃးတူၺ်းတႆးႁဝ်းလူး ဝၼ်းမိူဝ်ႈၼႆႉၼႆႉ ၵွင်ႈလူင် ၵွင်ႈလၢၵ်ႈၸုင် ၸိူင်ႉပိူၼ်ႈၼႆႉ ပႆႇမီးသေၸုမ်းၼႆႉ တႆးႁဝ်း ၼႃႇ။ ပေႃးမီးၵေႃႈ ၵွင်ႈဢၼ်သႂ်ႇမၢၵ်ႇၵႃးသွင်ၽၢႆႇ ပေႃးယၢဝ်း ပေႃးပွၼ်ႉၼႆၼၼ်ႉ လႆႈမီးယူႇ မီးယူႇ တင်းသွင်ၸုမ်းမီးယူႇ ၼႃႇ။ ပေႃးမိူၼ်ၸိူင်ႉဢၼ် ၵူဝ်းၵၢင်ႉၶဝ် မိူဝ်းယိုတ်းလႆႈၶွင်သိုၵ်းမၢၼ်ႈ တီႈလႃႈသဵဝ်ႈ သိုၵ်းတႆးမီးၸုမ်း ၼႃႇ ဢၼ်ပဵၼ်ၵွင်ႈတရူတ်ႇလၢႆလမ်းၵွင်ႈၼၼ်ႉ။ မိူၼ်ၸိူင်ႉၼင်ႇ ဢၼ် TNLA ၶဝ်မိူဝ်းယိုတ်းလႆႈတီႈၼမ်ႉၶမ်း ၼႃႇ လႄႈလူတ်ႉဝုၵ်ႉၵႃးဝုၵ်ႉၶွင်မိူဝ်းဢဝ်မႃးတၢင်ႇမႃးၼၼ်ႉ မၢၵ်ႇၵွင်ႈလူင်ၼၼ်ႉ တႆးပႆႇမီးသေၸုမ်း TNLA ၶဝ်မီးဢဝ်ဝၼ်းမိူဝ်ႈၼႆႉ ၼႃႇ။ သင်ဝႃႈ TNLA ၶဝ်ပွႆႇလူင်လူင်မႃး ပွႆႇဝၢၼ်ႈႁႆးလုၵ်ႈၼႆႉၵႂႃႇၼမ်ၼႃႇယဝ်ႉ ယိုဝ်းၵမ်းလဵဝ်ၵူၺ်း တၢႆၵူၼ်းႁူႉလၢႆသိပ်းဢဝ်ၼၼ်ႉ ၼႃႇ။ သင်ဝႃႈၶဝ်မၢင်ႇၵၼ် ႁဝ်းဝႃႈ ယိုဝ်းလူတႅၵ်ႈမၼ်းၼႃႇ ႁဝ်းဝႃႈၼေႃႈ။ ဢၼ်ၵူဝ်းၵၢင်ႉၶဝ်ၵေႃႈ ယိုဝ်းလႆႈၸဵမ်မီးတင်းၼမ် တႆးႁဝ်းသမ်ႉ မီးတီႈလႂ်လႃႇ ဝၼ်းမိူဝ်ႈၼႆႉ ပႆႇမီးသေၸုမ်းၶႃႈလူးၼႆႉ ၼႃႇ။ တႆးႁဝ်းၶႃႈ မီးၸုမ်းလႂ်လႃႇၼႆ ပေႃးႁဝ်းမီးတူၼ်းၵေႃႈ လူဝ်ႇပႂ်ႉဢဝ်တူၼ်းပွႆႇဝၢၼ်ႈသိုၵ်းဝၢၼ်ႈႁႆး၊ ပေႃးသိုၵ်းဝၢၼ်ႈႁႆးမီးၵေႃႈ လူဝ်ႇပႂ်ႉပွႆႇဝၢၼ်ႈလွႆတႆးလႅင်း ၶူဝ်းလၢႆး။ ထၢမ်ဝႃႈ မၼ်းပဵၼ်လၢႆးဢဝ်ဝၢၼ်ႈဢဝ်မိူင်းႁဝ်းႁႃႉၼႆ မႃးၸႂ်ႈ။ ဢၼ်ၼႆႉ ဢွၼ်ၵၼ်ဝူၼ်ႉတူၺ်းလီလီ။ ပေႃးဝႃႈသိုၵ်းတႆးႁဝ်းမီးၼႆ ၸွင်ႇလီဢၢႆပိူၼ်ႈၼႃႇ။ ပိူၼ်ႈလႆႈဝၼ်းမိူဝ်ႈၼႆႉ TNLA ၶဝ်ၼႆႉ လႆႈလူတ်ႉႁုမ်ႈၵေႃႇၵႂႃႇလၢႆလမ်းၼႆႉၼႃႇ၊ ဢၼ်တႃႇတေတေႃႉတၢင်ႇသိုၵ်းၶဝ်လႄႈ ပိူၼ်ႈယိုဝ်းမႃး ဢမ်ႇၶဝ်ႈလႆႈၼၼ်ႉ ၵႃးတႅင်ႉၼၼ်ႉ TNLA ၶဝ်လႆႈၵႂႃႇလၢႆလမ်းဢႃႈ၊ ၵူဝ်းၵၢင်ႉလႆႈၵႂႃႇလၢႆလမ်းဢႃႈ ၼႃႇ။ ဝႃႉၶဝ်ၵေႃႈမီးဢႃႈ၊ ပိူၼ်ႈဝႃႉလႆႈမီးဢႃႈ၊ ဝႃႉလႆႈမၢၼ်ႈ ၶႄႇသူင်ႇမၼ်းတဵမ်တီႈဢႃႈ၊ ယွၼ်ႉပိူဝ်ႈမၼ်းပဵၼ်တူဝ်တႅၼ်းၶႄႇ ၼႃႇ။ မိူဝ်ႈလဵဝ်ၼႆႉ ယၶႅင်ႇၵေႃႈမီးဢႃႈ၊ ယၢင်းၽိူၵ်ႇၶဝ်ၵေႃႈမီးဢႃႈ၊ သိုၵ်းတႆးႁဝ်းမီးသင်ဝၼ်းမိူဝ်ႈၼႆႉ ၼႃႇ။ တေႃႈၼင်ႇၶဝ်ႈတႃႇတေၵိၼ်လဵင်ႉတပ်ႉသိုၵ်း ၵႂ်ႈသိုၵ်းတႆး ပႆႇပဵင်းပေႃးၵဵပ်း ၵူၼ်းဝၢၼ်ႈၵူၼ်းသူၼ် ၵူႈဝၢၼ်ႈၵူႈႁိူၼ်းၵူႈႁိူၼ်းၼႃႇ မိူဝ်ႈလဵဝ် သိုၵ်းတႆးတင်းသွင်ၸုမ်း ႁဵတ်းသင်လႄႈ ၶူဝ်းၶွင်တႂ်ႈလိၼ်ႁဝ်း ၼမ်ပေႃးပဵၼ်ၼၼ်ႉ လေႃႇလဵင်ႉတပ်ႉသိုၵ်းၵေႃႈ ဢမ်ႇလေႃႇလဵင်ႉလႆႈၼႃႇ။ ပႃႇမႆႉႁဝ်းၼႆႉ ၽႂ်ဢမ်ႇၵႂႃႇယႃႉလိူဝ်သေ သူသၢမ်သီႇၸုမ်းၼႃႇ ၼႃႇ မီးပျီႇတူႉၸိတ်ႉႁေ မီးၶူဝ်းၶဵဝ် မီးၶူဝ်းလၢႆးႁေ ဢၼ်မႃးယႃႉပႃႇမႆႉ ၼႂ်းမိူင်းတႆးၼႆႉ သူဢဝ်ၶၢႆၸိုင်သေၼႃႇ ပႆႇပူၵ်းပွင်တပ်ႉသိုၵ်းလႆႈ ပႆႇလဵင်ႉၶဝ်ႈတပ်ႉသိုၵ်း ဢိမ်ႇတွင်ႉလႆႈ တိုၵ်ႉဝႃႈ ၼိုင်ႈႁိူၼ်းၶဝ်ႈၼိုင်ႈၶၢႆး ငိုၼ်း 30,000 တေႃႇ 1 လိူၼ် ယူႇၼႂ်းၼႃႈတီႈၶူဝ်းလၢႆးၵေႃႈ တေလႆႈသႂ်ႇၼႃႇ ယူႇၼႂ်းၼႃႈတီႈၶူဝ်းၶဵဝ် တေလႆႈသႂ်ႇၼႃႇ။ တူၺ်းၶႃႈလႄႈ ယွၼ်ႉပိူဝ်ႈသင်ၼႆ တင်းတင်းတီႈၶူဝ်းၶွင်တႂ်ႈလိၼ်ႁဝ်းၼႆႉ မေႃႇႁႄႈမေႃႇၶမ်း ပႃႇမႆႉမီးမူတ်း ၼႃႇ ၼမ်ႉတႃႇတေတဵင်ၶိုၼ်ႈမႃး လေႃႇလဵင်ႉႁဵတ်းၾႆးၾႃႉ လဵင်ႉပၼ်ၵူၼ်းဝၢၼ်ႈႁဝ်းၵေႃႈ ၵဵပ်းၵိၼ်ငိုၼ်းၵူၼ်းဝၢၼ်ႈၼႆႉၵေႃႈ လႆႈၵၼ်ၼႃႇ ပႆႇဝႃႈသင်ၵေႃႈၼႃႇ တီႈငၢႆႈငၢႆႈမၼ်းၼႃႇ ၼႃႇ ႁဵတ်းပၼ်ၼမ်ႉတူၵ်းၶွင်တဵင်ၶိုၼ်ႈမႃး ႁဵတ်းပဵၼ်ၾႆးၾႃႉ ၸၢႆႇပၼ်ၵူၼ်းဝၢၼ်ႈ ႁႂ်ႈၵူၼ်းဝၢၼ်ႈမႃးသၢင်ႈၶွၼ်ႇပၼ်ၵေႃႈ ယင်းလႆႈထႅင်ႈ ပႆႇမီးၵႃႈၼႂ်းဝၼ်းမိူဝ်ႈၼႆႉ ၼႃႇ ၼမ်ႉၼႆႉ တွၵ်ႇပၼ်ၵူၼ်းဝၢၼ်ႈႁဝ်း သူင်ႇပၼ်ထိုင်ၵူႈႁိူၼ်း ႁႂ်ႈၵူၼ်းႁိူၼ်း ပေႃးၵူၼ်းမိူင်းႁဝ်းၼႆႉ ပေႃးထိုင်ၶိင်ႇထိုင်ၶၢဝ်း ထိုင်လိူၼ်ထိုင်ဝၼ်း မၼ်းၵေႃႈသႂ်ႇပၼ်ငိုၼ်းၼႆ။ ဝၼ်းမိူဝ်ႈၼႆႉ ၸွင်ႇမီးသိုၵ်းတႆးႁဝ်းၶႃႈ လႆႈၵိၼ်ငိုၼ်းလိူၼ် တီႈၼမ်ႉ ၵႃႈၼမ်ႉ ၸွင်ႇမီးငိုၼ်း ၸွင်ႇလႆႈၵိၼ်ငိုၼ်းလိူၼ် ၵႃႈၾႆး သိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ပႆႇလႆႈၵိၼ်ၶႃႈ။ ၵူၼ်းဝၢၼ်ႈတိုၵ်ႉမီးဝူဝ်း ႁႅမ်ဝူဝ်းၵႂႃႇလဵင်ႉ၊ မီးၵႆႇ ႁႅမ်ၵႆႇၵႂႃႇလဵင်ႉ၊ မီးမူ ႁႅမ်မူၵႂႃႇလဵင်ႉ၊ မီးငိုၼ်း ဢဝ်ငိုၼ်းၵႂႃႇပၼ်၊ မီးၶဝ်ႈ ဢဝ်ၶဝ်ႈၵႂႃႇသူင်ႇ ၼႆ ၵူၼ်းမိူင်းႁဝ်းၼႆႉ ႁဵတ်းပၼ်သိုၵ်းတႆးႁဝ်းၵႃႈၼႆႉ။ သိုၵ်းတႆးႁဝ်းၼႆႉ မွၵ်ႈႁဵတ်းၼမ်ႉတွၵ်ႇဢၼ်ၼႆႉ ၶိုၼ်ႈမႃးသူင်ႇမၼ်းထိုင်ၵူႈႁိူၼ်းၼႆႉၵေႃႈ ယင်းပႆႇႁဵတ်းလႆႈဢႃႈ ၼႃႇ။ ဢၼ်ၸိူဝ်းၼၼ်ႉၼႆႉ ငၢႆႈ ငႅမ်ႈငၢႆႈ ၼႃႇ ငၢႆႈလိူဝ်ၵူၼ်းထဝ်ႈၵိၼ်ၵူၺ်ႈၵၼ်ၼႃႇ။ ႁဵတ်းသင်လႄႈဝႃႈၼၼ်လႃႇၼႆ ၼမ်ႉတူၵ်းၼႂ်းမိူင်းတႆးၼႆႉ ၼမ်ၼႃႇ။ လူဝ်ႇဢဝ်ငိုၼ်းၼႆႉၵႂႃႇသိုဝ်ႉတေႃးမႃးႁေ လူဝ်ႇၵုမ်းၵမ်ဢုပ်ႉပိူင်ႇလႆႈလီလီ တင်ႈမီးတိူဝ်ႇဝႆႉပၼ်ၵူႈႁိူၼ်းၵူႈႁိူၼ်း ၼိုင်ႈႁိူၼ်းၼႆႉၵႃႈၼႆႉၵႃႈၼႆႉ ၼိုင်ႈလိူၼ်ၵႃႈၼႆႉၵႃႈၼႆႉ ၼိုင်ႈပီၵႃႈၼႆႉၵႃႈၼႆႉၼႆ လႆႈၵိၼ်ငိုၼ်းႁူႉၵႃႈႁိုဝ် ၼႃႇ။ ပေႃးမီးၼမ်ႉဢဝ်ၼႆ ႁဵတ်းၾႆးမႃးပၼ်ၼႆ ၼႃႇ ဢဝ်ၼမ်ႉတူၵ်းၶဝ်ၼၼ်ႉ ဢဝ်ၶိူင်ႈပၼ်ႇၾႆးမိူဝ်းတမ်းသႂ်ႇ သႂ်ႇပၼ်လႆႈၵူၼ်းဝၢၼ်ႈၼၼ်ႉ ၼႃႇ လၢႆလၢႆဢိူင်ႇ လၢႆလၢႆဝၢၼ်ႈ တေႃႇၼိုင်ႈႁူဝ်ၶိူင်ႈၼႃႇ ၵဵပ်းၵိၼ်လႆႈတီႈၼႆႈ။ ၵူႈဝၼ်းၼႆႉ သိုၵ်းတႆးပႆႇမီးသင်သေ လၢႆလၢႆတီႈၼႆႈ ၼႃႇ။ သိုၵ်းတႆးမၢင်ၵေႃႉ တိုၵ်ႉႁႃလဵင်ႉမူၵိၼ်ဢေႃႈ ၼႃႇ မၢင်ၵေႃႉၵေႃႈ တိုၵ်ႉႁႃလဵင်ႉဝူဝ်းလဵင်ႉၵႂၢႆးၵိၼ်ဢေႃႈ။ မၼ်းၵႃႈႁိုဝ်တၼ်းပိူၼ်ႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမီးလွင်ႈၽွမ်ႉမၼ်းၶႃႈ ၼႃႇ။ တႄႉတႄႉၼႆႉ ၵူၼ်းမိူင်းတႆးၼႆႉ သိုဝ်ႉၵိၼ်ဝူဝ်းၵလႃးၼႆႉ မိူဝ်ႈလဵဝ်ၼႆႉ သိုဝ်ႉၵိၼ်ၼိူဝ်ႉဝူဝ်းၵလႃး သိုဝ်ႉၵိၼ်ၼိူဝ်ႉမူၵလႃး သိုဝ်ႉၵိၼ်ၼိူဝ်ႉမူမၢၼ်ႈ ႁဵတ်းသင်လႄႈ ဢမ်ႇသိုဝ်ႉၵိၼ်ၼိူဝ်ႉမူတႆးလႆႈ တင်းတင်းတႆးပဵၼ်ၵူၼ်းလဵင်ႉ။ ႁဵတ်းသင်လႄႈ ဢမ်ႇသိုဝ်ႉၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးတႆးႁဝ်းလႆႈ တင်းတင်းၼႆႉ ၵႂၢႆးႁဝ်းလဵင်ႉ တႆးႁဝ်းလဵင်ႉ ၼႃႇ။ ၵူႈဝၼ်းၼႆႉ ဝၢၼ်ႈႁႆးၵေႃႈယဝ်ႉ ပေႃးသိုဝ်ႉၵိၼ်ၼိူဝ်ႉဝူဝ်းၼႆႉ ၵလႃးၶၢႆၼႂ်းၵၢတ်ႇၼႆႉ တိုၵ်ႉလႆႈၵႂႃႇသိုဝ်ႉၵိၼ်ပိူၼ်ႈၵူႈမဵဝ်း တင်းတင်းတီႈႁဝ်းႁဵတ်းလႆႈမူတ်းဢႃႈ။ ၵူၼ်းမိူင်းႁဝ်း သိုၵ်းႁဝ်း တႃႇပၢၵ်ႇၵေႃႉ ႁဵတ်းပုၼ်ႈၽွၼ်းၼႃႇ လဵင်ႉမူဢႃႈ တႃႇသူပၢၵ်ႇၵေႃႉၼႆႉ 1 လိူၼ်ၼႆႉ ဢဝ်ငိုၼ်းၶဝ်ႈမႃးၼႂ်းတပ်ႉသိုၵ်းႁဝ်းၵႃႈၼႆႉ 1 ပီမႃးၵႃႈၼႆႉ တႄႉမၼ်းလူဝ်ႇလႆႈၼႃႇ။ ၵူႈဝၼ်းၼႆႉ လုၵ်ႈလၢၼ်ၼၢင်းမေးသိုၵ်းႁဝ်းၼၼ်ႉ ဢမ်ႇမီးသင်ၼႃႇ ၼင်ႈဢဝ်ၵူၼ်ႈတဵင်ႁီပူၼ်ႉၵႂႃႇဝၼ်းဝၼ်းၼႃႇ ၵၼ်ႇတေႃးၵၼ်ၶႃႈလႃႈ ၼႃႇ။ ဢၼ်ပိူၼ်ႈႁဵတ်းၵေႃႈႁဵတ်းၵေႃႈလႆႈ ႁဵတ်းၶႃႈ ဢမ်ႇၸၢင်ႈႁဵတ်းၵၢၼ်ၼၼ်ႉၼႃႇ။ ၵႂႃႇလိူမ်ႈလႆမူႇဝၢၼ်ႈၼႆႉ ၵႂႃႇလိူမ်ႈလႆတပ်ႉၼႆႉ ၵမ်းပႃးၶဵဝ်ႈၼႆႉ ပႃးမိတ်ႈၼႆႉ ပႃးယူးၶႅပ်းၼႆႉ ၵႂႃႇၵႆႉ မီးလၢႆလၢႆသင် လုၵ်ႈလၢၼ်ၼၢင်းမေးသိုၵ်းၶႃႈၼေႃႈ ၵူႈဝၼ်း ၼႃႇ။ ပႆႇဝႃႈသင် လူဝ်ႇသူင်ႇငိုၼ်းပၼ်တပ်ႉသိုၵ်းႁဝ်းၵူၺ်းၵၼ်ၼၼ်ႉၼႃႇ ၼႃႇ လူဝ်ႇသူင်ႇငိုၼ်းပၼ်တပ်ႉသိုၵ်းႁဝ်း တပ်ႉသိုၵ်းႁဝ်း ယွၼ်းပေႃႈယွၼ်းမႄႈ ယွၼ်းပီႈယွၼ်းၼွင်ႉ မႃးၸၢင်ႈၵႂႃႇတီႈလႂ်ၼႃႇ ယွၼ်ႉပိူဝ်ႈမီးငိုၼ်းၵွင်ၵၢင် မႃးထုၵ်ႇတီႈၼႆႈလႄႈ ၵႃႈထုၵ်ႇမၼ်း ၼိုင်ႈပေႃး 1000 ဢဝ် 20 ဝၢတ်ႇ ၼၼ်ႉၵေႃႈဢဝ် 10 ဝၢတ်ႇ ၵေႃႈယင်းလႆႈမႃး ပေႃးမီးၵူၼ်းႁဵင်လႆႈၵႃႈႁိုဝ် မီးၵူၼ်းမိုၼ်ႇလႆႈၵႃႈႁိုဝ် တႃႇတေမႃးထုၵ်ႇငိုၼ်းတီႈၼႆႈၵေႃႈ ၵူႈဝၼ်းၼႆႉ သိုၵ်းတႆးႁဝ်းၶႃႈ လွႆတႆးလႅင်းပႆႇမီး ဝၢၼ်ႈႁႆးပႆႇမီးၶႃႈၼႃႇ။ ပေႃးဢူၼ်းမိူဝ်းၵေႃႈမိူဝ်း ဢူၼ်းငိုၼ်းမိူဝ်းလွႆတႆးလႅင်းဝႃႈ မီးၼၢႆးၼႃႈ မီးပွႆးၸႃး ႁဵတ်းၵိၼ်ၵႄႈ ၼႃႇ ၵူႈတီႈတီႈ တပ်ႉသိုၵ်းတႆးၵူႈတီႈတီႈ ၼႃႇ မီး ၶႃႈတေမႃးထုၵ်ႇငိုၼ်းဢဝ်ၼႆ ၶႃႈဢဝ်ၵႂႃႇငိုၼ်းၵႃႈၼႆႉ သႂ်ႇတလၢင်းလႄႈ ပေႃႈမႄႈမၼ်း ပီႈၼွင်ႉမၼ်း ဢူၼ်းမႃးၶဝ်ႈၼႂ်းသုၼ်ၵၢင်လႄႈ ၵူႈဝၼ်းၼႆႉ သိုၵ်းတႆးႁဝ်းၶႃႈ မီးသေၸုမ်းၶႃႈ ၼႃႇ မီးငိုၼ်းႁႂ်ႈဢူၼ်းပၼ်လုၵ်ႈပၼ်လၢၼ် သူင်ႇပၼ်လုၵ်ႈပၼ်လၢၼ်ၼႆၵေႃႈ တႃႇတေၵႂႃႇထုၵ်ႇဢဝ်ဝႆႉၵေႃႈ တိုၵ်ႉလႆႈၵႂႃႇၸၢႆႇငိုၼ်းပၼ်ပိူၼ်ႈၼႃႇ ထႅမ်လဵဝ် ငိုၼ်းမႃးၶဝ်ႈတပ်ႉသိုၵ်း ၼႃႇ ပေႃးဢူၼ်းမိူဝ်းၼႂ်းၶႄႇပေႇ ပိူၼ်ႈဢဝ်ၵႃႈႁိုဝ် ဢဝ် 1000 ၼႆႉ ဢဝ် 10,000 ၼႆႉ ဢဝ် 5000 ၼႆႉ ပိူၼ်ႈဢဝ် သိုၵ်းတႆးႁဝ်းလႆႈလၵ်ႉလၵ်ႉလွမ်လွမ် သႂ်ႇၶူဝ်းဢယၢတ်ႈၼႆႉၵေႃႈ ထုၵ်ႇမႃး ႁဵတ်းငိုၼ်းၶဝ်ႈၵွင်ၵၢင်တပ်ႉသိုၵ်းၶႃႈ။ ယွၼ်ႉပိူဝ်ႈၽူႈၼမ်းတပ်ႉသိုၵ်း ဢမ်ႇလႆႈသႂ်ႇၸႂ်ၼိူဝ်ၵူၼ်းသိုၵ်း ဢမ်ႇလႆႈသႂ်ႇၸႂ်ၼိူဝ်ပေႃႈမႄႈၵူၼ်းသိုၵ်း ဢမ်ႇလႆႈသႂ်ႇၸႂ်ၼိူဝ်ၵူၼ်းမိူင်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ သိုၵ်းတႆးႁဝ်းၶႃႈ ပႆႇမီးသင် ၽႂ်ၵႂႃႇႁဵတ်းသိုၵ်းၵေႃႈ ၼႃႇမၼ်းၵူၺ်း ဢမ်ႇၸၢင်ႈသႃႇၸႂ်လႆႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၵူၼ်းလူင် ဢမ်ႇတူၺ်းထိုင် ဢမ်ႇပူၵ်းပွင်လွင်ႈၸိူဝ်းၼႆႉၼႃႇ။ ႁဝ်းမီးငိုၼ်းလူဝ်ႇပၼ်လုၵ်ႈပၼ်လၢၼ်ႁဝ်းၵေႃႈ ႁႂ်ႈၵႂႃႇထုၵ်ႇငိုၼ်းၼႆႉ ဢမ်ႇလႆႈၼႃႇ ၼႆၵူႈဝၼ်းၼႃႇ။ တႄႉတႄႉ ႁဝ်းလူဝ်ႇမီးၼႃႇ ယေးငိုၼ်းတပ်ႉသိုၵ်းၼႆႉ လူဝ်ႇမီးယူႇၶႃႈၼႃႇ၊ ပဵၼ်လၢႆးလႆႈၶႃႈလူး ၼႃႇ။ ထႅမ်တီႈႁဝ်းၵႂႃႇဢဝ်တီႈၶႄႇပေႇ ပိူၼ်ႈဝႃႈ ၵႂႃႇဢဝ်တီႈၵေႃႉၼၼ်ႉၵေႃႉၼႆႉဝႃႈ ၵူၼ်းမိူင်းတႆး ၶႂ်ႈဢူၼ်းငိုၼ်းမႃးပၼ်တပ်ႉသိုၵ်း ၵေႃႈ ပၼ်လုၵ်ႈလၢၼ်မၼ်းၼႆႉ ႁႂ်ႈလုၵ်ႈလၢၼ်မၼ်းထုၵ်ႇလႆႈတီႈလႂ် ဝၼ်းမိူဝ်ႈၼႆႉ ၵႂႃႇထုၵ်ႇဢဝ်တီႈၼၢႆးၼႃႈပွႆးၸၢၼ်ႉ ပိူၼ်ႈမႃးႁဵတ်းၵိၼ်ၼိူဝ်တပ်ႉသိုၵ်းႁဝ်းၵူၺ်းလူး။ ပိူၼ်ႈၼႆႉ ပိူၼ်ႈမီးငိုၼ်း ဢဝ်ငိုၼ်း ႁွပ်ႇၵွပ်ႇငိုၼ်း ၵူၺ်းငိုၼ်းၼႃႇ ႁွပ်ႇငိုၼ်း မႃးဝႆႉၼႂ်းမိူင်းထႆးၼႃႇ ပိူၼ်ႈလႆႈ ပိူၼ်ႈႁဵတ်းၼၼ်ၼႃႇ ပိူၼ်ႈမီးငိုၼ်း။ တႄႇဝႃႈ သိုၵ်းတႆးႁဝ်းၼႆႉ ၽိူဝ်ႇလိူဝ်ထႅမ်တီႈဝႃႈ ၵေႃႉ 10 ဝၢတ်ႇၼႆႉ သူၸဝ်ႈယႃႇဝူၼ်ႉဝႃႈ မၼ်းဢေႇၶႃႈ။ ပေႃးသူင်ႇ 1,000 မၼ်းဢဝ် 20 ဝၢတ်ႇ၊ မၢင်ၵေႃႉဢဝ် 30 ဝၢတ်ႇ၊ ပေႃးမၼ်းသူင်ႇမိူဝ်း 10,000 ၶႃႈလူး ၼႃႇ၊ ပေႃးသူင်ႇမိူဝ်း 10,000 မၼ်းလႆႈ 300 ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႄႈဝႃႈ ႁဝ်းၶႂ်ႈႁၼ်တပ်ႉသိုၵ်းႁဝ်းၶႃႈၼႆႉၼႆ ႁႃလွၵ်းလၢႆးႁူမ်ႇလူမ်ႈ ၵႅတ်ႇၶႄႁႄႉၵင်ႈပၼ် ၵူၼ်းမိူင်းတႆးလႄႈ တပ်ႉသိုၵ်းတႆးႁဝ်းၶႃႈလႄႈ သိုၵ်းႁၢၼ်တႆးႁဝ်းၶႃႈလႄႈ ၵူႈဝၼ်းၼႆႉ ပဵၼ်မႃးလူဝ်ႇပဵၼ်ဢဝ် လူဝ်ႇယႃဢဝ် လူဝ်ႇၽႃႇတတ်းဢဝ်ၼႆ မေႃယႃၽႃႇတတ်းပႆႇမီး ၼႃႇ ၵႃႈလႆႈလႅၼ်ႈၸူးၽႂ် ၸမ်တၢင်းပုၼ်ႉၵေႃႈ လႅၼ်ႈဢႃႇပၢင်သၢင်း ၸမ်တၢင်းၼႆႉၵေႃႈ လႅၼ်ႈၶဝ်ႈမႄႈႁွင်ႈသွၼ်ၼႆ ဢမ်ႇၸႂ်ႈၶႃႈၼႄႇ။ ပိူင်ၺႃးမၢၵ်ႇၵွင်ႈမႃး လူဝ်ႇၽႃႇတတ်းမႃး မီးၶႃႈ ၽႃႇလိပ်းၽႃႇလႅင် ႁဵတ်းသင်လႄႈ သိုၵ်းတႆးၶႃႈ ၵူၼ်းတႆးဢၼ်ႁဵၼ်းမေႃယႃ မီးတင်းၼမ်ၶႃႈ။ ၶိူင်ႈမိုဝ်းတႃႇတေသိုဝ်ႉၼႆႉ ႁႅင်းလႄႈ ႁဝ်းဢမ်ႇမီး ငိုၼ်းတႃႇတေသိုဝ်ႉၶိူင်ႈမိုဝ်း တႃႇတေမႃးယႃ ၵူႈဝၼ်းၼႆႉ ၵူၼ်းႁဝ်းပဵၼ်ပေႃးတေတၢႆ မၢင်ၵေႃႉသႂ်ႇၵိင်ႇၼႆႉ ပေႃးလူဝ်ႇၽႃႇတတ်းယဝ်ႉ တိုၵ်ႉႁဵတ်းႁိုဝ် ပၼ်ယႃၽႃႇရႃႇ ယႃၵႄႈပူတ်ႇ မၼ်းတေမႃးတၢႆၶႃႈလႃႈ ၸိူင်ႉၼၼ်ၼႃႇ။ ဢၼ်ၼႆႉ တႄႉဝႃႈ သိုၵ်းတႆးၶႃႈၼႆႉၼႆႉ လၢႆးလႆႈတႃႇတေဢဝ်ငိုၼ်းၶဝ်ႈတပ်ႉသိုၵ်းၼႆႉ မၼ်းမီးၼမ်ၼႃႇ။ သင်ဝႃႈ သူၸဝ်ႈႁူမ်ႇလူမ်ႈပၼ်လႆႈၼႃႇ ၼႃႇ ပေႃးသူၸဝ်ႈႁူမ်ႇလူမ်ႈပၼ်ၵူၼ်းမိူင်းလႆႈၼႆ ၵူၼ်းမိူင်းထႃႇႁႃႁဵတ်း ထႃႇႁႃၵိၼ် ထႃႇႁႃၵႃႉ ထႃႇႁႃၶၢႆ ငိုၼ်းမၼ်းတေၵႂႃႇတၢင်းလႂ်ၶႃႈ မၼ်းၵေႃႈၶဝ်ႈတပ်ႉသိုၵ်းၶႃႈ။ ၵူၼ်းႁိူၼ်းၼႆႉ မၼ်းမီးငိုၼ်းလၢႆးလႆႈၼမ်ၼႆၵေႃႈ မၼ်းသၢင်ႈၶွၼ်ႇၼမ်ၶႃႈလူး ၼႃႇ။ ၵူၼ်းႁိူၼ်းၼႆႉ မၼ်းမီးသင်ၼႆၵေႃႈ ႁဝ်းၽႆးမိူဝ်းသူင်ႇပၼ်ထိုင်ႁိူၼ်းမၼ်းၼႆ မၼ်းလႆႈၽႆးလႅင်ႉဝႅင်းဝႅင်း မၼ်းၵေႃႈမႃးသႂ်ႇပၼ်ႁဝ်း ၶဝ်ႈၼႂ်း 1 ပီလၢႆလင် 1 ပီၼႆႉလၢႆမိုၼ်ႇ ၼၼ်ႉၵေႃႈလၢႆသႅၼ် မၼ်းယွမ်းၸၢႆႇ ယွၼ်ႉဝႃႈမၼ်းလႆႈၾႆးၾႃႉၸႂ်ႉၶႃႈလူး။ ၼမ်ႉၶိုၼ်ႈမႃးထိုင်ၼိူဝ်ႁိူၼ်းမၼ်းၼႆ ႁဝ်းဢဝ်ၶိုၼ်းတဵင်ႇၼမ်ႉႁူၺ်ႈၼမ်ႉႁွင်ႇ ဢဝ်ၶိုၼ်းမိူဝ်းလေႃႇလဵင်ႉပၼ်ၵူၼ်းဝၢၼ်ႈၼႆ။ ၵူၼ်းဝၢၼ်ႈႁဝ်းမီးၼမ်ႉၸႂ်ႉၼႂ်းသူၼ်ၼႂ်းႁိူၵ်ႈ မီးၼမ်ႉၸႂ်ႉၼႂ်းႁိူၼ်းၼႂ်းယေး ႁဵတ်းသင်လႄႈ မၼ်းတေဢမ်ႇၸၢႆႇပၼ်တပ်ႉသိုၵ်းၶႃႈ။ ၵူႈဝၼ်းၼႃႇ မီးတပ်ႉသိုၵ်းၸုမ်းလႂ် မိူဝ်းႁဵတ်းပၼ် မီးသေၸုမ်း။ ၼမ်ႉၵေႃႈလၢႆ ပႅတ်ႈႁူၺ်ႈပႅတ်ႈႁွင်ႈလူင်းဢႃႈ ၼႂ်းပၢင်ႇလၢႆႇမၼ်းမူတ်းယဝ်ႉ ဢမ်ႇလႆႈသင်။ တႃႇၽွၼ်းလီတႃႇတႆးႁဝ်း ၼႃႇ။ တႄႇဝႃႈ ႁဝ်းလႆႈမီးၼမ်ၼႃႇ ၶူဝ်းၶွင်သၽႃႇဝႁဝ်း ၵူၺ်းၵႃႈဝႃႈ တပ်ႉသိုၵ်းတႆးႁဝ်းၶႃႈ ဢမ်ႇသႂ်ႇၸႂ် ဢမ်ႇသူၼ်ၸႂ် ဢမ်ႇဝူၼ်ႉတႃႇတေဝၢၼ်ႈမိူင်းတႄႉတႄႉ။ ၵူၺ်းၵႃႈ ဢဝ်ၵူၼ်းမိူင်းမႃးပဵၼ်တီႈဢၢင်ႈ ဢဝ်ဝၢၼ်ႈမိူင်းမႃးပဵၼ်ၶေႃႈဢၢင်ႈသေလႄႈ ယူႇၵႂႃႇၵိၼ်ၵႂႃႇ ပူၼ်ႉၵႂႃႇဝၼ်းဝၼ်းဝႆႉ ဢၼ်ၼၼ်ႉလႄႈ မၼ်းပဵၼ်ဢၼ်လီသေလၢႆ ၶၢဝ်းယၢမ်းလုၵ်ႉၽိုၼ်ႉတႆးႁဝ်းၶႃႈ 67 ပီယဝ်ႉၶႃႈ။ ပေႃးဢဝ်တင်ႈတႄႇတႆးႁဝ်းလုၵ်ႉၽိုၼ်ႉမႃးၼႆႉ တင်ႈတႄႇပၢၼ်ၸဝ်ႈသေႃးယွၼ်ႇတႃႉ တေၸႃႉယိပ်းၵွင်ႈၵၢင်ႇၼႆႉ 67 ပီ။ ပေႃးတင်ႈတႄႇၸဝ်ႈမႄႈၼၢင်းႁိူၼ်းၶမ်း ၵေႃႇတင်ႈတပ်ႉသိုၵ်းမႃးၼႆႉ 61 ပီၼေႃႈ၊ 61 လႄႈ 67 ဢႃႈၼႃႇ၊ 61 67 ဢႃႈ။ ဢၼ်တႆးႁဝ်းၶႃႈ လုၵ်ႉၽိုၼ်ႉတေႃႇသူႈတင်းသွင်ၸုမ်းၼႆႉ မၼ်းႁိုင်ၼၢၼ်းၼႃႇယဝ်ႉ။ ဢၼ်ႁဝ်းသုမ်းၶူဝ်းၶွင်တႂ်ႈလိၼ်ႁဝ်းၵေႃႈ ၼမ်ၼႃႇယဝ်ႉ၊ ဢၼ်ႁဝ်းသုမ်းၶူဝ်းၶွင်ၼိူဝ်လိၼ်ႁဝ်းၵေႃႈ ၼမ်ၼႃႇယဝ်ႉ၊ ဢၼ်ႁဝ်းသုမ်းၶူဝ်းၶွင်သၽႃႇဝမိူင်းႁဝ်းၵေႃႈ ၼမ်ၼႃႇယဝ်ႉ၊ ဢၼ်ႁဝ်းသုမ်းဢသၢၵ်ႈသၢႆၸႂ်ၸိူဝ်ႉၶိူဝ်းႁဝ်းၵေႃႈ ၼမ်ၼႃႇယဝ်ႉ၊ ဢၼ်ႁဝ်းသုမ်းလုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈၵေႃႈ ၼမ်ၼႃႇယဝ်ႉ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ် တပ်ႉသိုၵ်းတႆးလႄႈ ၽူႈၼမ်းတႆး ၵူၼ်းဢွၼ်ႁူဝ်တႆးႁဝ်းၶႃႈ ႁႂ်ႈတူၺ်းပိူၼ်ႈသေႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႃႇ၊ ယႃႇပေလပ်းႁူလပ်းတႃသေႁဵတ်း။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ယႂ်ႇၼမ်ၶႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ။ ဢၼ်ႁဝ်းၶႃႈလၢတ်ႈၼႆႉ ဢမ်ႇၸႂ်ႈၸၢၼ်ႈၸင်းတပ်ႉသိုၵ်းတႆးၶႃႈ။ တပ်ႉသိုၵ်းတႆးၼႆႉ ပေႃးႁဵတ်းၵၢၼ်တႃႇမိူင်းတႆးၼႆႉ ႁဝ်းၶႃႈဢဝ်ၶွင်မုၼ်တႄႉတႄႉၶႃႈ။ ႁဝ်းၶႃႈဢမ်ႇလႆႈၸၢၼ်ႈၸင်း ၸုမ်းလႂ်ၸုမ်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ။ ၵူၺ်းၵႃႈ တွၼ်ႈတႃႇၶိူဝ်းတႆး တေလႆႈလီလႆႈပဵၼ် ၶိူဝ်းတႆးတေလႆႈၵတ်းလႆႈယဵၼ်ၼၼ်ႉတႄႉ ယူႇတီႈၽူႈၼမ်းတပ်ႉသိုၵ်းတႆးႁဝ်းၶႃႈၵူၺ်း။ ဢၼ်ၼႆႉပဵၼ်တၢင်းမုင်ႈမွင်း ပဵၼ်တၢင်းယိူင်းဢၢၼ်း တွၼ်ႈတႃႇတႆးႁဝ်းၶႃႈ ၵူႈၵေႃႉၶႃႈယဝ်ႉ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။